ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ဝႃႈမိူင်းဢမေႇရိၵၢၼ်ႇၼႆႉ မၼ်းႁဵတ်းၸိူင်ႉႁိုဝ်လႃႇၼႆ ဝႃႈသေ တူဝ်ႇၼႄႇထရမ်ႉမႃးၼႆႉ လပ်ႉလင်ၼႆႉ မၼ်းၵေႃႈၵႂႃႇဢုပ်ႇၶႄႇၶႃႈၼႃႇ ဢုပ်ႇၶႄႇ ဢုပ်ႇသီႇၸိၼ်ႈၽိင်ႇၼႃႇ။ မိူဝ်ႈဢွၼ်တၢင်းၼႆႉ မၼ်းမႃးဢုပ်ႇၵျပၢၼ်ႇ ပၼ်တၢင်းမုင်ႈမွင်းၵျပၢၼ်ႇ။ ၵမ်းၼႆႉ ၵျပၢၼ်ႇၼႆႉ ဢၼ်ပဵၼ်ထႃႇၵႃႇဢီႇသီႇၼႆႉ ၸွမ်ၽွင်းလူင်မိူင်းၵျပၢၼ်ႇၼႆႉသမ်ႉ ၶဵင်ႈၶႅင်တေႃႇၶႄႇႁႅင်းၼႃႇလႃႈၼေႃႈ။ တူဝ်ႇၼႄႇထရမ်ႉသမ်ႉ ဝၢႆးသေမၼ်းလႆႈဢုပ်ႇၵၼ်တင်းသီႇၸိၼ်ႈၽိင်ၶႃႈၼေႃႈ၊ မၼ်းလႆႈဢုပ်ႇတင်းသီႇၸိၼ်ႈၽိင်ယဝ်ႉ တူဝ်ႇၼႄႇထရမ်ႉၼႆႉ မၼ်းဢမ်ႇၶႂ်ႈယွၼ်းတၢင်းၸွႆႈထႅမ်တီႈၶႄႇၸိူင်ႉႁိုဝ်လႃႇၼႆ ၼိုင်ႈၼႆႉ ႁႂ်ႈၶႄႇၼႆႉ ၶဝ်ႈမႃးၸွႆႈထႅမ်လွင်ႈၵိုတ်းပၢင်တိုၵ်းၼႂ်းမိူင်းယူႇၶရဵၼ်း ၼႂ်းရတ်ႉသျႃးၼႃႇ၊ ႁႂ်ႈၸွႆႈၵိုတ်းပၢင်တိုၵ်းတီႈၼႆႈ ယႃႇပေႁႂ်ႈၶႄႇၼႆႉၸွႆႈရတ်ႉသျႃးၼႃႇ။ ဢၼ်ၼႆႉ ဢမေႇရိၵၢၼ်ႇၼႆႉ မႃးယွၼ်းတၢင်းၸွႆႈထႅမ်တီႈၶႄႇ ၸွင်ႇတူဝ်ႇၼႄႇထရမ်ႉၼႆႉၶႃႈၼေႃႈ။ ၵမ်းၼႆႉ ၶႄႇသမ်ႉယွၼ်းတၢင်းၸွႆႈထႅမ်ဢီႈသင် တူဝ်ႇၼႄႇထရမ်ႉလႃႇၼႆ ၶႄႇသမ်ႉဝႃႈ ယႃႇပေႁႂ်ႈၵျပၢၼ်ႇၼႆႉ မႃးယုင်ႈၸွမ်းထႆႇဝၢၼ်ႇ ႁႂ်ႈဢမေႇရိၵၢၼ်ႇၼႆႉ ၸွႆႈလၢတ်ႈပၼ်ၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ ဝၢႆးသေဢုပ်ႇသီႇၸိၼ်ႈၽိင်ယဝ်ႉၼႆ တူဝ်ႇၼႄႇထရမ်ႉၵေႃႈ ၶိုၼ်းမႃးဢုပ်ႇထႃႇၵႃႇဢီႇသီႇၶႃႈၼေႃႈ။ ဢၼ်ပဵၼ်ထႃႇၵႃႇဢီႇသီႇ ၸွမ်ၽွင်းလူင်မိူင်းၵျပၢၼ်ႇၼႆႉၶႃႈၼႃႇ မႃးဢုပ်ႇဝႃႈ လွင်ႈၶဵင်ႈၶႅင်တေႃႇၶႄႇၼၼ်ႉ ႁႂ်ႈလူတ်းယၢၼ်းပၼ်ၽွင်ႈၼေႃႈ ႁႂ်ႈလူတ်းယွၼ်ႇပၼ်ၽွင်ႈ ယႃႇပေၶဵင်ႈၶႅင် ယႃႇပေၶဵင်ႈၶႅင်တေႃႇၶႄႇႁႅင်းၼႃႇလႃႈ ၵူဝ်မၼ်းၸၢင်ႈပဵၼ်ပၢင်တိုၵ်းယႂ်ႇၼႃႇ။ ဢမေႇရိၵၢၼ်ႇၼႆႉ မႃးႁၢမ်ႈဝႆႉၶႃႈၼေႃႈ မႃးႁၢမ်ႈဝႆႉ ထႃႇၵႃႇဢီႇသီႇ ၸွမ်ၽွင်းလူင်ၵျပၢၼ်ႇၼႆႉ။ ပေႃးႁဵတ်းၸိူင်ႉၼၼ်ၼႆ ယွၼ်ႉပိူဝ်ႈၶႄႇလႄႈၵျပၢၼ်ႇၼႆႉ ၼႂ်းၶၢဝ်းတၢင်းလၢႆဝူင်ႈမႃးၼႆႉ လၢႆဝၼ်းမႃးၼႆႉ ၶဝ်ၶဵင်ႈၶႅင်ၵၼ်ႁႅင်းဝႆႉၶႃႈၼေႃႈ ၶဝ်ၶဵင်ႈၶႅင်ၵၼ်ႁႅင်းဝႆႉ။ ၵမ်းၼႆႉ ၶႄႇၵေႃႈလၢတ်ႈဝႃႈ ဢၼ်ၼၼ်ႉတေပဵၼ်ၸွမ်ၽွင်းသိုၵ်းၽၢႆႇတၢင်းမိူင်းၶႄႇလႄႈ ၸွမ်ၽွင်းသိုၵ်းၽၢႆႇၵျပၢၼ်ႇၼႆႉ တွပ်ႇၵၼ်ၶႃႈၼေႃႈ။ ၵမ်းၼႆႉ ၸွမ်ၽွင်းသိုၵ်းၽၢႆႇၵျပၢၼ်ႇၼႆႉ ၶဝ်ဝႃႈၶဝ်တေၵႂႃႇတင်ႈဝႆႉ ၶီႇပၼႃးဝုတ်ႉၼေႃႈ ဢၼ်ယိုဝ်းလႆႈလၢႆပၢၵ်ႇလၵ်းၶႃႈၼေႃႈ တေၵႂႃႇတင်ႈဝႆႉတီႈႁိမ်းၼႃႈၼမ်ႉပၢင်ႇလၢႆႇၶွင်ၵျပၢၼ်ႇ ၵူၺ်းၵႃႈ မၼ်းၸမ်ၵၼ်တင်းထႆႇဝၢၼ်ႇ မၼ်းၸမ်ၵၼ်တင်းထႆႇဝၢၼ်ႇ။ ၵမ်းၼႆႉ ပေႃးဝႃႈ ၵျပၢၼ်ႇၼႆႉ တေၵႂႃႇတင်ႈၶီႇပၼႃးဝုတ်ႉတီႈၼႆႈၼႆ ၶႄႇလၢတ်ႈဝႃႈ ပေႃးၵျပၢၼ်ႇတင်ႈၶီႇပၼႃးဝုတ်ႉၼႆ မိူၼ်တင်းဝႃႈ ၸွႆႈထႅမ်ပၼ်ထႆႇဝၢၼ်ႇၵူၺ်း။ ဢၼ်ၼႆႉ ၶႄႇတေႁႃလွၵ်းလၢႆးသေ တွပ်ႇတႅၼ်းၵျပၢၼ်ႇ ႁႂ်ႈထိုင်တီႈသုတ်းၼႆ။ မိူဝ်ႈလဵဝ်ၼႆႉ လႆႈဝႃႈ ၶဵင်ႈၶႅင်ၵၼ်ႁႅင်းၼႃႇလႃႈၶႃႈၼေႃႈ။ ၼမ်ဝႃႈ တၢင်းၵၢၼ်သိုၵ်းတင်းသွင်ၽၢႆႇၼႆႉ ၸီႉသင်ႇဝႆႉဝႃႈ ႁႂ်ႈႁၢင်ႈႁႅၼ်းတူဝ်ႈတၼ်း တၢင်းၽၢႆႇႁင်းမၼ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႄႇၵေႃႈၽွမ်ႉ ၵမ်းၼႆႉ ၵျပၢၼ်ႇၵေႃႈ ႁၢင်ႈႁႅၼ်းဝႃႈ တေၽွမ်ႉ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၶျေႃႉၶိုၼ်းၵၼ်ၼႆ မိူဝ်ႈလဵဝ်ၼႆႉၼႃႇ။ ဢမေႇရိၵၢၼ်ႇၼႆႉဝႃႈ ထႃႇၵႃႇဢီႇသီႇ လူတ်းလူင်းၽွင်ႈ လွင်ႈၶဵင်ႈၶႅင်တေႃႇၶႄႇၼၼ်ႉ မၼ်းမီးၽွၼ်းလီ မၼ်းတၢင်ႇၸၢင်ႈတေႁဵတ်းႁႂ်ႈမၼ်းပဵၼ်ပၼ်ႁႃၵၼ် လုၵ်ႉလၢမ်းယႂ်ႇၵႂၢင်ႈၵူၺ်းၼႆ။ မိူဝ်ႈလဵဝ်ၼႆႉ တွင်းဝႃႈ မၼ်းမိူၼ်တၢင်းၼႆႉ မၼ်းဝႃႈပဵၼ်ႁိုဝ်မႃးၵေႃႈ တိုၼ်းၸွႆႈၵျပၢၼ်ႇၸႂ်ႈၶႃႈၼႆ တူဝ်ႇၼႄႇထရမ်ႉၶဝ်ၼႆႉၶႃႈၼႃႇ ပဵၼ်ႁိုဝ်မႃးၵေႃႈ တိုၼ်းၸွႆႈၵျပၢၼ်ႇ။ ၵမ်းၼႆႉ ဝၢႆးသေၶႄႇၶႅင်ၶိုၼ်ႈႁႅင်းၼႃႇလႃႈၼႆၼႆႉ တူဝ်ႇၼႄႇထရမ်ႉၼႆႉ ၸႂ်ႉၵျပၢၼ်ႇၼႆႉထွႆၶႃႈၼႆ မိူဝ်ႈလဵဝ်ၼႆႉၼႃႇ ၸႂ်ႉၵျပၢၼ်ႇၼႆႉထွႆၶိုၼ်းၼေႃႈ။ တင်းတင်းတီႈသၵ်း ထႃႇၵႃႇဢီႇသီႇၼႆႉ မၼ်းၶႂ်ႈထွႆ ယဝ်ႉၵေႃႈ ၶေႃႈၵႂၢမ်းမၼ်းဝႃႈ တေၸွႆႈၵႅတ်ႇၶႄပၼ်ထႆႇဝၢၼ်ႇ မၼ်းဝႃႈၵေႃႈ မၼ်းၵေႃႈဢမ်ႇယွမ်းထွၼ်ၶေႃႈၵႂၢမ်းမၼ်းၼႆႉဢွၵ်ႇ။ ၶႄႇသမ်ႉဝႃႈႁႂ်ႈမၼ်းထွၼ် မိူဝ်ႈလဵဝ်ၼႆႉ ထႃႇၵႃႇဢီႇသီႇၵေႃႈ ပႆႇထွၼ်ၶႃႈၼေႃႈ၊ မၼ်းပႆႇယွမ်းထွၼ်ၶေႃႈၵႂၢမ်းမၼ်းၼႆႉဢွၵ်ႇမႃး။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉဝႃႈ ယႃႇ တူၺ်းသေ ယႃႇပေႁႂ်ႈမၼ်းပဵၼ်လွင်ႈၶဵင်ႈၶႅင်ၵၼ်ႁႅင်းၼႃႇ၊ ၵူဝ်မၼ်းၸၢင်ႈယဵၼ်းပဵၼ်ပၢင်တိုၵ်း။ တူဝ်ႇၼႄႇထရမ်ႉၼႆႉ ထူဝ်းမႃးလၢတ်ႈထႃႇၵႃႇဢီႇသီႇၶႃႈၼေႃႈ။ မိူဝ်ႈဝႃႈ ပေႃးဝႃႈ တူဝ်ႇၼႄႇထရမ်ႉ ယွၼ်ႇယၢၼ်းၸိူင်ႉၼႆၼႆႉ ထႃႇၵႃႇဢီႇသီႇၵေႃႈ ၸၢင်ႈတေယွၼ်ႇယၢၼ်းၶိုၼ်းယူႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈ မိူင်းၵျပၢၼ်ႇၼႆႉ ဢၼ်ၶဝ်ၵႅၼ်ႇၶႅင်လႆႈၼၼ်ႉ ယွၼ်ႉပိူဝ်ႈဢမေႇရိၵၢၼ်ႇၼေႃႈ။ ပေႃးဝႃႈဢမ်ႇမီးဢမေႇရိၵၢၼ်ႇၼႆ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ မႃးတူပ်းပႅတ်ႈၶဝ်ႁႅင်းၼႃႇလႃႈၼေႃႈ။ မၼ်းၸင်ႇဝႃႈ ဢဝ်ပရမၼ်းၼူးမႃးပွႆႇပၼ်ၶဝ်သွင်လုၵ်ႈဝႆႉ တင်ႈတႄႇၼၼ်ႉၵေႃႈ ဢမေႇရိၵၢၼ်ႇၼႆႉ မႃးၶဵၼ်တႅမ်ႈမၼ်း ပၵ်းပိူင်လၵ်းမိူင်းၶဝ်ၶႃႈၼေႃႈ။ ႁွင်ႉဝႃႈ ၵူတ်ႇမၢႆရတ်ႉထထမ်ႇမၼူၼ်းၼေႃႈ ပိူၼ်ႈထႆးၶႃႈၼေႃႈ။ မႃးၶဵၼ်တႅမ်ႈပၵ်းပိူင်လၵ်းမိူင်းသုင်သုတ်းဢၼ်ၼႆႉသေၵေႃႈ တေလႆႈမီးတပ်ႉသိုၵ်းၵႅတ်ႇၶႄတူဝ်ၵဝ်ႇၵေႃႈယဝ်ႉၵေႃႈ တေဢမ်ႇလႆႈမီးတပ်ႉသိုၵ်းဢၼ်ၵႂႃႇယူႇၼွၵ်ႈမိူင်းလႆႈ။ ၵမ်းၼႆႉ လိူဝ်သေတပ်ႉသိုၵ်းၵႅတ်ႇၶႄတူဝ်ၵဝ်ႇၼၼ်ႉ တေဢမ်ႇလႆႈဝႆႉတပ်ႉသိုၵ်းဢၼ်ယႂ်ႇႁႅင်းၼႃႇၼၼ်ႉၶႃႈၼေႃႈ၊ တေဢမ်ႇလႆႈဝႆႉႁူဝ်ၼပ်ႉၵူၼ်းသိုၵ်းၼၼ်ႉ ၼမ်ႁႅင်းၼႃႇ။ ၵမ်းၼႆႉ တေလႆႈမီးတပ်ႉသိုၵ်းၵႅတ်ႇၶႄတူဝ်ၵဝ်ႇဝႆႉ၊ တီႈလိူဝ်ၼၼ်ႉ ဢမေႇရိၵၢၼ်ႇတေဢဝ်ပုၼ်ႈၽွၼ်းပၼ်ၵူၺ်းၼႃႇ။ တႄႇဝႃႈ မႃးတင်ႈဝႆႉၼႂ်းၵျပၢၼ်ႇၼေႃႈ၊ တူဝ်ႇၼႄႇထရမ်ႉၼႆႉမႃး ဢဝ် မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၼႆႉ မႃးတင်ႈသိုၵ်းပၼ်ဝႆႉတီႈၼႂ်းမိူင်းၵျပၢၼ်ႇၵေႃႈ မီးလၢႆမိုၼ်ႇၵေႃႉၶႃႈၼေႃႈ၊ ၼပ်ႉႁူဝ်မိုၼ်ႇၵေႃႉမၼ်းၼေႃႈ။ ၵမ်းၼႆႉ ၵျပၢၼ်ႇၶဝ်ၵေႃႈ ဢုၼ်ႇၸႂ်ဢႃႈ။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉၼႆႉ မႃးႁၢမ်ႈထႃႇၵႃႇဢီႇသီႇ ယႃႇပေၶဵင်ႈၶႅင်တေႃႇၶႄႇယဝ်ႉၼႆ ၵူၼ်းမိူင်းၵျပၢၼ်ႇ ဢၼ်ၸိူဝ်းဢၼ်ဢမ်ႇၶႂ်ႈႁၼ်ပၢင်တိုၵ်း ၸိူဝ်းၼၼ်ႉၵေႃႈ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် ယဝ်ႉၵေႃႈ တေလိုပ်ႈလမ်းပႅတ်ႈ ၸွမ်ၽွင်းလူင်ထႃႇၵႃႇဢီႇသီႇၶႃႈၼေႃႈ။ မိူင်းၵျပၢၼ်ႇၼႆႉ ပေႃးဝႃႈၶဝ်ဢမ်ႇၵျိူၵ်ႈၽူႈၼမ်းမႃးၵေႃႈလႆႈၼႆ ၶဝ်လႆႈလိုပ်ႈလမ်းပႅတ်ႈတႄႉတႄႉၼေႃႈ။ မၢင်ၵေႃႉၵေႃႈ မႃးယူႇ 1 လိူၼ်ၼႆ လူင်းၵႂႃႇ၊ မၢင်ၵေႃႉၵေႃႈ ယူႇ 2 လိူၼ်ၼႆ လူင်းၵႂႃႇ၊ မၢင်ၵေႃႉ ယူႇ 1 ပီ လူင်းၵႂႃႇၼႆတႄႉ ပဵၼ်မိူင်းတီႈဢၼ်ပိူင်ၼႃႇယူၵ်ႉၼေႃႈ ႁွင်ႉဝႃႈ ၸွမ်ၽွင်းလူင်ၶႃႈၼေႃႈ။ ပိူင်ၸွမ်ၽွင်းလူင်လိူဝ်ပိူၼ်ႈၶႃႈဝႃႈ မိူင်းၵျပၢၼ်ႇၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ ပေႃးဝႃႈဢၼ်လႂ်တေပဵၼ်ၽွၼ်းလီတႃႇမၼ်း မၼ်းၵေႃႈတေႁဵတ်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈတၢင်းၼႆႉ မၼ်းၶဵင်ႈၶႅင်တေႃႇၶႄႇၼႃႇ ၸႂ်ႈၶႃႈၼႆႉ မၼ်းဝႃႈၽွမ်ႉတႃႇတေတဵၵ်းၶူၵ်ႉၼိဝ်းၶလီးယႃးၼႆႉ မၢင်ၶႄႇၵေႃႈ မၼ်းၵေႃႈယၢမ်ႈလၢတ်ႈၶႃႈ။ ၵူၺ်းၵႃႈ မၼ်းယၢမ်ႈႁဵတ်းၼေႃႈ။ ၵမ်းၼႆႉ တေၸွႆႈထႅမ် သူတင်ႈၵႂႃႇလႃႈ ၶီႇပၼႃးဝုတ်ႉသူၼၼ်ႉၼႆႉ ဢမ်ႇႁတ်းလၢတ်ႈၵႂၢမ်းၶဝ်ၼႆၶႃႈ ဢမေႇရိၵၢၼ်ႇၼႆႉၶႃႈၼႃႇ။ မၼ်းၸင်ႇဝႃႈ မၼ်းၵူဝ်ၶႄႇ။ ဢၼ်မၼ်းၵူဝ်ၶႄႇၼႆႉ မၼ်းၵူဝ်ဢီႈသင်လႃႇၼႆ မၼ်းၵူဝ်ဝႃႈ ၶႄႇၼႆႉ လႆႈလႄႇဢိူတ်ႉၼမ်ၼႃႇလႃႈ။ ၵမ်းၼႆႉ ပေႃးၶႄႇႁုပ်ႈသိမ်းလႆႈထႆႇဝၼ်းထႅင်ႈဢေႃႈၼႆ တေပူၼ်ႉဢမေႇရိၵၢၼ်ႇဢဝ်ၵမ်းၼႆႉၼႃႇ။ ဢမေႇရိၵၢၼ်ႇၼႆႉ တႃႇတေႁႃလႄႇဢိူတ်ႉၼႆႉ မိူဝ်ႈလဵဝ်မႃးႁႃၼႂ်းမိူင်းထႆးၼေႃႈ မႃးလူင်းလၢႆးမိုဝ်းၼႂ်းမိူင်းထႆး ဝႃႈတေမႃးႁႃၼႂ်းမိူင်းထႆး။ ၵူၼ်းမိူင်းထႆးၵေႃႈ ဢမ်ႇပေႃးၸႂ် ၵူၼ်းမိူင်းထႆးဢဝ်သၢၼ်ၶတ်းၶႃႈၼႃႇ။ မၼ်းတႃႇလီသၢၼ်ၶတ်းဢႃႇ ပေႃးတူဝ်ႇၼႄႇထရမ်ႉၼႆႉၶႃႈၼႃႇ။ ၵူၺ်းၵႃႈ မၼ်းယူႇႁိုင်ၵႂႃႇ တူဝ်ႇၼႄႇထရမ်ႉၼႆႉ မၼ်းတေၵေႃႈတေယူႇမွၵ်ႈ မိူဝ်ႈလဵဝ်ၼႆႉ မၼ်းၶိုၼ်ႈမႃးၼႆႉ ပႆႇလႆႈပီလီၶႃႈၼေႃႈ။ မၼ်းတေယူႇ 5 ပီၶႃႈၼႃႇ။ ဢမေႇရိၵႃႇၼႆႉ 5 ပီၼိုင်ႈပွၵ်ႈ ၶဝ်လႆႈလိူၵ်ႈတင်ႈၼေႃႈ။ တေယူႇ 5 ပီ။ ဢၼ်ၼႆႉ ပီႈၼွင်ႉၶဝ်မႃးတွပ်ႇထဵင်ၵၼ်ၼႆႉၶႃႈ ၶႃႈၵေႃႈဢမ်ႇႁူႉၶႃႈၼႃႇ။ မၢင်ၵေႃႉၵေႃႈ မႃးလႃႇၶႃႈၵေႃႈမီးယူႇ။ ဢၼ်ၼၼ်ႉပဵၼ်သၽႃႇဝမၼ်းၶႃႈၼႃႇ။ ႁဝ်းဝႆႉမိူၼ်မႃႁဝ်ႇၵူၺ်း ၸိူင်ႉလႃႇၸိူင်ႉ ၵူၼ်းႁဝ်းၶႃႈၼႆႉ ႁဝ်းတေႁဵတ်းသင် ႁဝ်းတေလၢတ်ႈသင် ႁဝ်းတေဝူၼ်ႉသင်ၼႆႉ ႁဝ်းလွင်ႈဢၼ်ၶဝ်တေလႃႇၸိူင်ႉၼၼ် မၼ်းပဵၼ်ၵူၼ်းၸၼ်ႉတႅမ်ႇၼေႃႈ။ ၶဝ်ပဵၼ်ၵူၼ်းၸၼ်ႉတႅမ်ႇၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ပီႈၼွင်ႉၶဝ် ယႃႇပေၵႂႃႇသူၼ်ၸႂ်ၶႃႈၼႃႇ။ ယႃႇပေၵႂႃႇသူၼ်ၸႂ် ယႃႇပေၵႂႃႇတွပ်ႇထဵင်သင်ၶဝ်။ ၶႃႈၵေႃႈပွၵ်ႈပႅတ်ႈယဝ်ႉ ဢၢႆႈၵေႃႉတီႈမႃးလႃႇမိူဝ်ႈၵီႈၼၼ်ႉၶႃႈၼႃႇ။ လၢႆၶေႃႈလၢႆၵမ်း မၼ်းမႃးလႃႇၼၼ်ႉ ၶႃႈၵေႃႈပွၵ်ႈပႅတ်ႈယဝ်ႉ။ လၢႆပွၵ်ႈၼႃႇ ၶႃႈၵေႃႈႁၼ်ၼႃႇ ၶႃႈၵေႃႈပွၵ်ႈပႅတ်ႈယဝ်ႉၶႃႈၼႃႇ။ ပီႈၼွင်ႉၶႃႈ ၶႃႈပွင်ႇၸႂ်တီႈပီႈၼွင်ႉၶဝ်ဝႃႈ ဢမ်ႇလႆႈလႃႇၶႃႈမႃးၼၼ်ႉ ၶႃႈပွင်ႇၸႂ်ၶႃႈ။ လႃႇဢၢႆႈၵေႃႉမိူဝ်ႈၵႆႈၼၼ်ႉၼႃႇ ၵေႃႈဝႃႈ ၶႃႈပွၵ်ႈပႅတ်ႈမၼ်းယဝ်ႉၼႃႇ။ ပီႈၼွင်ႉၶဝ် ယႃႇပေမႆႈၸႂ်ၸွမ်းၶႃႈၼေႃႈ။ ၸိူင်ႉႁိုဝ်လႃႇၼႆ ႁဝ်းၶႃႈမႃးတူၺ်းၼႆ ပေႃးဝႃႈၶႄႇၼႆႉ ပေႃးဝႃႈဢမေႇရိၵၢၼ်ႇၼႆႉ ပေႃးဝႃႈပဵၼ်တူဝ်ႇၼႄႇထရမ်ႉၼႆၵေႃႈ ႁဝ်းဝႃႈၼေႃႈ ပေႃးဝႃႈတူဝ်ႇၼႄႇထရမ်ႉၼႆႉ ပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇၼႆႉ ဢမေႇရိၵၢၼ်ႇၼႆႉ မၼ်းတေဢမ်ႇၵႅၼ်ႇၶႅင်မိူၼ်ၵူႈပွၵ်ႈဢႃႉၼႃႇ။ မၼ်းတေႁဵတ်းႁႂ်ႈ ၸိူဝ်းဢၼ်ႁတ်းၶဵင်ႈတေႃႇၶႄႇၼၼ်ႉ တေၵူမ်ႈတေႃႇၶႄႇပႅတ်ႈႁႂ်ႈၼႆၼႃႇ။ ႁဝ်းယူႇလူတႅၵ်ႈဢႃႉ မိူၼ်ၸိူင်ႉၼင်ႇ ၵဝ်းလီတႂ်ႈၼႆႉ ၶဵင်ႈတေႃႇၶႄႇႁႅင်းၼႃႇ မိူဝ်ႈတၢင်း ယွၼ်ႉပိူဝ်ႈယုမ်ႇယမ်ဝႃႈ မီးတပ်ႉသိုၵ်းဢမေႇရိၵၢၼ်ႇ။ ၵမ်းၼႆႉ ပီႈၼွင်ႉၶဝ်လၢတ်ႈဝႃႈ တူဝ်ႇၼႄႇထရမ်ႉၼႆႉ ၸႂ်မၼ်းပဵၼ်လၢႆမဵဝ်းၼႃႇ ၸႂ်လွၵ်းလႅၵ်းၼႃႇ။ မႅၼ်ႈယဝ်ႉၶႃႈ တူဝ်ႇၼႄႇထရမ်ႉၼႆႉ မၼ်းမီးတီႈၸုၵ်းမၼ်ႈတႄႉတႄႉၼေႃႈ မၼ်းမီးတီႈၸုၵ်းမၼ်ႈတႄႉတႄႉ။ ပီၼႆႉၵေႃႈယဝ်ႉ ၵူၼ်းၸၢႆးမၼ်းၼၼ်ႉ လၢတ်ႈဢွၵ်ႇ ၼႂ်းမိူဝ်ႈၶဝ်ပဵၼ်မႁႃႇဢမ်းၼၢတ်ႈ ပဵၼ်ပီႈယႂ်ႇပိူၼ်ႈၼႆႉ မၼ်းလူဝ်ႇၶိုၼ်းၵႂၢမ်းၵႂႃႇတႄႉတႄႉမၼ်းၶႃႈၼႃႇ။ ၵေႃႈၼႆ ပေႃးဝႃႈယူႇမိူင်းတေႃႇမိူင်းၼႆႉ ဝႃႈတင်းၶႄႇ ဝႃႈတေမၢင်ႇၶႄႇ ၸိူင်ႉၼၼ်ၸိူင်ႉၼႆၼႆႉ တေဝႆႉၶႄႇၼႆႉ ပဵၼ်ၽူႈၶဵၼ် ၸိူင်ႉၼၼ်ၸိူင်ႉၼႆၼႆႉ ႁဵတ်းၵႂႃႇႁဵတ်းမႃးၼႆႉ ပႆႇလႆႈဢွၼ်ဝွၼ်းၶႄႇၶႃႈၼႃႇ။ မိူဝ်ႈလဵဝ် သီႇၸိၼ်ႈၽိင်ၼႆႉ ၼႃႈတၢႆၼႃႈဢၢႆတၢမ်ႇၶႃႈၼႆႉ သီႇၸိၼ်ႈၽိင်ၼႆႉ ပဵၼ်ၵူၼ်းတီႈ ပဵၼ်ၵူၼ်းတႄႉၶႃႈၼႃႇ။ ႁဝ်းၶႃႈမႃးတူၺ်း ပဵၼ်ၵူၼ်းတႄႉၵူၼ်းဝႃႈ ၸိူင်ႉၼၼ်ၼႆႉ မၼ်းလၢတ်ႈသင်ႁဵတ်းၼၼ်ႉၼႃႇ သီႇၸိၼ်ႈၽိင်ၼႆႉၶႃႈၼႃႇ မၼ်းလၢတ်ႈသင်ႁဵတ်းၼၼ်ႉ။ ပေႃးဝႃႈဢမေႇရိၵၢၼ်ႇတဵၵ်းမၼ်းၵေႃႈ မၼ်းၵူဝ်ၼႃႇ။ ၵူၼ်းၵေႃႉၼႆႉၵေႃႈ လႆႈဝႃႈလီယွင်ႈဢၢမ်းဢဝ် ဝႃႈၽူႈၼမ်းၸိူင်ႉၼႆၶႃႈၼႃႇ မၼ်းသူၼ်ၸႂ်ႁင်း။ ဢမေႇရိၵၢၼ်ႇလၢတ်ႈဝႃႈ ယႃႇပေသိုဝ်ႉၼမ်ႉမၼ်းရတ်ႉသျႃးၼႆၵေႃႈ မၼ်းသူၼ်ၸႂ်သိုဝ်ႉတီႈလဵဝ်။ ၵမ်းၼႆႉ ၶႄႇ ဢမေႇရိၵၢၼ်ႇၶဝ်လၢတ်ႈဝႃႈ တေၶိုၼ်ႈၶွၼ်ႇ တေၶိုၼ်ႈၶွၼ်ႇ မိူင်းၶႄႇၼႆႉ 50% ၼႂ်းႁူဝ်ပၢၵ်ႇၼႃႇ 50 ပုၼ်ႈ။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၶိုၼ်ႈ 50 ပုၼ်ႈ ၶႄႇၶိုၼ်ႈ 60 ၼႆႉၼႃႇ ၶႄႇၼႆႉ တိူဝ်းလႆႈၼႃႇ။ ၵမ်းၼႆႉ ႁၢႆမႃးသွင်ၵေႃႉၼႆႉ ၶႃႈမၢင်ၵၼ်ၵႂႃႇမၢင်ၵၼ်မႃး လွင်ႈၵၢၼ်ၵႃႉၶၢႆၶႃႈၼၼ်ႉၶႃႈၼႃႇ။ ဢမေႇရိၵၢၼ်ႇဝႃႈၶိုၼ်ႈ 100 ၶႄႇၶိုၼ်ႈ 100 ၼၼ်ႉၼႃႇ။ ၶွၼ်ႇၼႆႉဝႃႈ ပၢၵ်ႇတင်းပၢၵ်ႇၵေႃႈ ပွင်ႇဝႃႈ မၼ်းလူဝ်ႇၵႃႉၶၢႆတေႃႇၵၼ်ၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းမႃး ၽႂ်ၵေႃႈယွမ်းလႃႇၼႆ ဢမ်ႇၸႂ်ႈသီႇၸိၼ်ႈၽိင်ၵေႃႈယွမ်း ပဵၼ်ၶႄႇၵေႃႈ ဢေႃႈ ပဵၼ်ဢမေႇရိၵၢၼ်ႇ ပဵၼ်တူဝ်ႇၼႄႇထရမ်ႉၵေႃႈယွမ်းၶႃႈၼႃႇ။ ၸင်ႇဝႃႈ တူဝ်ႇၼႄႇထရမ်ႉၼႆႉ မၼ်းႁဵတ်းႁႂ်ႈလုမ်ႈၾႃႉၼႆႉ ဝုၼ်ႈဝၢႆးဢႃႉၼႃႇ မၼ်းႁဵတ်းႁႂ်ႈဢူၺ်းလီၼၼ်ႉ ဢမ်ႇမၼ်ႈၸႂ်ၼိူဝ်မၼ်းဢႃႉၼႃႇ။ တူဝ်ႇၼႄႇထရမ်ႉၼႆႉ ပဵၼ်ၵူၼ်းတီႈဢမ်ႇၼႃႈယုမ်ႇယမ်ၼႃႇ။ ဝၼ်းမိူဝ်ႈၼႆႉၼႆႉ ဢၼ်ယုမ်ႇယမ်တူဝ်ႇၼႄႇထရမ်ႉၼႆႉ ၵမ်းဢေႇၵႂႃႇၼႃႇ မိူင်းလႂ်ၵေႃႈယဝ်ႉ မိူင်းတီႈၶဝ်တေႃႇသူႈၵၼ်ၸိူဝ်းၼၼ်ႉၼေႃႈ မၼ်းလၢတ်ႈဝႃႈ လၢႆလၢႆမိူင်းဢႃႉ ႁႂ်ႈၵိုတ်းပၢင်တိုၵ်းၵၼ် မၼ်းမႃးၵႂႃႇယုင်ႈၸွမ်းၵူႈမိူင်း။ ၵူၺ်းၵႃႈ မၼ်းၸႂ်ႈလႆႈၸွႆႈတႄႉတႄႉၶႃႈၼေႃႈ မၼ်းလႆႈၸွႆႈတႄႉတႄႉ တူဝ်ႇၼႄႇထရမ်ႉၼႆႉ မၼ်းၵေႃႈမီးပေႃးလၢႆလၢႆၵူၺ်း ပေႃးပိူၼ်ႈထွမ်ႇမၼ်းၵေႃႈ ထွမ်ႇမၼ်းၵေႃႈ ပိူၼ်ႈထွမ်ႇမၼ်းၵေႃႈ ပွႆႇယဝ်ႉလၢႆၵႂႃႇၼႃႇ မၼ်းတေႁဵတ်းၸိူင်ႉၼႆ တူဝ်ႇၼႄႇထရမ်ႉၼႆႉၶႃႈၼႃႇ။ ၸင်ႇဝႃႈ ၵမ်းၼႆႉ ၶႄႇၶဝ် ရတ်ႉသျႃးၶဝ်ၼႆႉ ႁူႉဝႃႈၵႅင်ႈၼႃႇ ၸင်ႇလႆႈဝႃႈ ၶၢမ်ႇဢၼ်ၼႃႇမၼ်း မိူၼ်တၢင်းၼႆႉ ရတ်ႉသျႃးၼႆႉ ယင်းမႆႈၸႂ်ၶႃႈ ဝႃႈတူဝ်ႇၼႄႇထရမ်ႉၶိုၼ်ႈမႃးၼႆႉ မၼ်းတေႁဵတ်းႁႂ်ႈပၢင်တိုၵ်းၼႆႉ ၵိုတ်းၵႂႃႇၼႃႇ။ မၼ်းၵေႃႈလၢတ်ႈဝႃႈ တေၸၢင်ႈဢဝ်သိုၵ်း ၸၢတ်ႈၸိုင်ႈလုမ်ႈၾႃႉ ၼၼ်ႉၵေႃႈ သိုၵ်းယူးရူပ်ႉၶဝ်ၼႆႉ ၶဝ်ႈမႃးယူႇၼႂ်းမိူင်းယူႇၶရဵၼ်းၼႆႉ မိူၼ်တၢင်း ရတ်ႉသျႃးၵေႃႈ ယင်းမႆႈၸႂ်ဝႃႈ မိူဝ်ႈလဵဝ်ၼႆႉ ရတ်ႉသျႃးဢမ်ႇသူၼ်ၸႂ်သင်သေ တူဝ်ႇၼႄႇထရမ်ႉလၢတ်ႈၼၼ်ႉၵေႃႈ ရတ်ႉသျႃးဢမ်ႇသူၼ်ၸႂ်ၶႃႈ မိူဝ်ႈလဵဝ်ၼႃႇ။ ႁဵတ်းၵေႃႈႁဵတ်းမႃး တဵၵ်းရတ်ႉသျႃး ဢမ်ႇလႆႈမႃးတဵၵ်းယူႇၶရဵၼ်းၶိုၼ်းၵူၺ်းၶႃႈၼႃႇ မိူဝ်ႈလဵဝ်ၼႃႇ။ ဝႃႈႁိုဝ် ၼႂ်းယူႇၶရဵၼ်းၼႃႇ ၼႂ်းယူႇၶရဵၼ်းၼႆႉ လူဝ်ႇယွမ်းသုမ်းပၢင်တိုၵ်းပွၵ်ႈၼႆႉ ၼႆဝႃႈဝႃႈၼႃႇ။ လူဝ်ႇယွမ်းသုမ်းပၢင်တိုၵ်း ပေႃးသူဢမ်ႇယွမ်းၼႆ သူတေသဵင်ႈၼမ်လိူဝ်ၼႆႉ ၵမ်းလိုၼ်းမႃး သူတေဢမ်ႇလႆႈသင်ဢေႃႈ။ သူဢမ်ႇမီးသင် တႃႇတေၵႂႃႇတေႃႇလွင်းတေႃႇရတ်ႉသျႃးလႆႈ ၼႆဝႃႈ။ ႁဝ်းၵေႃႈတေဢမ်ႇၸွႆႈသူယဝ်ႉ ၼႆဝႃႈဝႃႈၼႃႇ တူဝ်ႇၼႄႇထရမ်ႉၼႃႇ။ ၵမ်းၼႆႉ ယူႇၶရဵၼ်းၵေႃႈ မီးတၢင်းလိူၵ်ႈၶႃႈ ၵေႃႈလႆႈ ဢေႃႈ ၵႂႃႇႁဵတ်းၵႅင်ႈၼႆႉ မၼ်းၸၢင်ႈႁိုဝ်ၼေႃႈ ပေႃးတေထဵင်မၼ်း ပေႃးတေထဵင်မၼ်းၵေႃႈဢမ်ႇလႆႈၼႃႇ တူဝ်ႇၼႄႇထရမ်ႉၼႆႉ ပေႃးထဵင်ၵေႃႈ လိုပ်ႈပိူၼ်ႈတႄႉၼႃႇ။ မၼ်းၵေႃႈပေႉၵိၼ်ၵေႃႈလဵၵ်ႉၼႃႇဝႃႈၼေႃႈ ပဵၼ်ၵူၼ်းလူင်ပေႉၵိၼ်လုၵ်ႈဢွၼ်ႇၼႆ တူဝ်ႇၼႄႇထရမ်ႉၼႆႉၶႃႈၼႃႇ ဢမ်ႇလီယုမ်ႇယမ် ၵူၼ်းၵေႃႉၼႆႉ ဢမ်ႇလီယုမ်ႇယမ် ယဝ်ႉၵေႃႈ တၢင်းလၢတ်ႈမၼ်း တၢင်းႁဵတ်းမၼ်း ဢမ်ႇႁဵတ်းႁႂ်ႈဢူၺ်းလီမၼ်းမၼ်ႈၸႂ်လႆႈၶႃႈၼေႃႈ။ တႄႇဝႃႈ ဝၼ်းမိူဝ်ႈၼႆႉၼႆႉ ၽႂ်ၵေႃႈ လၵ်ႉၶူဝ်းၶွင်ၵူၼ်းဝၢၼ်ႈၵူၼ်းမိူင်း။ ဢၼ်ၼႆႉၵေႃႈ ႁဝ်းၶႃႈမႃးတေႃႇတႆႇၶႆႈၼႄၵၼ်ၼွင်ႉၼိုင်ႈ။ ၵမ်းၼႆႉ လွင်ႈတၢင်းဢမေႇရိၵၢၼ်ႇၶဝ် ဢၼ်ပဵၼ်ဢူၺ်းလီၼင်ႇ ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇၶဝ် မိူၼ်ၸိူင်ႉၼင်ႇ ထႆႇဝၢၼ်ႇ ၵဝ်းလီတႂ်ႈ ၵျႃႇပၢၼ်ႇ သၢမ်မိူင်းၼႆႉ ပဵၼ်မိူင်းဢူၺ်းလီဢမေႇရိၵၢၼ်ႇတႄႉတႄႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ထိုင်မႃးပၢၼ်ပရထႃးၼႃးထိပတီႇ တူဝ်ႇၼႄႇထရမ်ႉၼႆႉ လႅပ်ႈတေဢမ်ႇႁတ်းၸွႆႈတႄႉတႄႉၼေႃႈ၊ လႅပ်ႈၵူဝ်ပၢင်တိုၵ်းၼေႃႈ၊ လႅပ်ႈၵူဝ်ပၢင်တိုၵ်းၵိူတ်ႇၶိုၼ်ႈထိုင်တီႈမၼ်း။ မၼ်းပေႃးဝႃႈ မၼ်းတေဢီးမိူၼ်ၶဝ်ႈၵွင်ၾႆးၵူၺ်း ပေႃးတူၺ်းမၼ်းၼၼ်ႉၼႃႇ။ မိူဝ်ႈၸဝ်ႉၼႆႉဝႃႈ ၶႅင်တေႃႇဢမေႇရိၵႃႇ ၶႅင်တေႃႇၶႄႇၼႆႉ ပေႃးၵေႃႉၶႅင်ဢဝ်ၼႆ ၶႄႇၼႆႉတဵၵ်းဢဝ်ၼႃႇ ၵမ်းၼႆႉ ပေႃးၶႄႇတဵၵ်းဢဝ်ၼႆ ၵမ်းၼႆႉ ၵေႃႉၼၼ်ႉတေၶႅင်ထႅင်ႈၵေႃႈ မႃးတူၺ်းဢၼ်ၵေႃႉတေၸွႆႈၼႆႉ ၶႂ်ႈယၢင်ႈႁၢင်ႇဝႆႉၼေႃႈ။ တႄႇဝႃႈ ၵူၼ်းၵေႃႉၶႅင် ဢၼ်ၶေႃးၶႅင် ဢၼ်ႁူဝ်ၶႅင်ၸိူဝ်းၼၼ်ႉၵေႃႈ တေၶိုၼ်းဢူၼ်ႈၶိုၼ်းၶႃႈၼေႃႈ။ ၼႃႇ ႁဝ်းလႆႈပႆတူၺ်းဝႃႈ ၵျႃႇပၢၼ်ႇၼႆႉ ၸွင်ႇမၼ်းတေဢူၼ်ႈ။ ဢၼ်ၼၼ်ႉပဵၼ်ၼၢင်းယိင်းၼႆၶႃႈၼႃႇ၊ ပဵၼ်ၼၢင်းယိင်းၼႆ ၸွင်ႇတေႁတ်းၶႅင်တေႃႇၶႄႇထိုင်တီႈသုတ်း။ ဢၼ်ၼၼ်ႉ ႁဝ်းတေလႆႈပႂ်ႉတူၺ်းၵၼ်ထႅင်ႈၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်ၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်း ဢဝ်မႃးတႅၵ်ႈၼိူင်းၵၼ်သေလႄႈ မႃးတေႃႇတႆႇၶႆႈၼႄပၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉ တီႈၶဝ်ႈမႃးပၼ်ႁႅင်းၵၼ်ၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။